ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 28 လိူၼ်ထူၼ်ႈ 5 ပီ 2025 ၼႆႉၶႃႈၼေႃႈ။ ဢေႃႈ ဝၼ်းထီႉ 29 ၶႃႈၼေႃႈ၊ မိူဝ်ႈဝႃးၼႆႉ 28 ၼႆႉၶႃႈၼေႃႈ။ ၼိုင်ႈလိူၼ် ၼိုင်ႈလိူၼ်ၵေႃႈ ဢမ်ႇတၼ်းႁူႉတၼ်းႁၼ်ၼႆႉၶႃႈၼေႃႈ၊ ပေႃးသဵင်ႈယူတ်းမူတ်းၵႂႃႇတိၵ်းတိၵ်းယဝ်ႉၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်း ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၵၢင်ၼႂ်တဵမ်ၸဝ်ႉၼႆႉၶႃႈၼေႃႈ။ ၶၢဝ်းယၢမ်း 6 မူင်းပၢႆ 48 မိၼိတ်ႉၼႆႉၶႃႈၼေႃႈ။ ယိူဝ်ႈလႄႈ ၼႆႉသမ်ႉၶႂ်ႈဢွၵ်ႇမႃးလၢတ်ႈလၢႆႉသူတ်းတဵမ်ၸဝ်ႉလႃႇဢေႈၼႆ ၵွပ်ႈပိူဝ်ႈဝႃႈ ပိူၼ်ႈၵေႃႈၶတ်းၸႂ်ၶႃႈၼေႃႈ၊ ၶတ်းၸႂ်ဢဝ်ဝၢၼ်ႈဢဝ်မိူင်း။ ၸိူဝ်းဢၼ်ပိူၼ်ႈပႆႇမီးဝၢၼ်ႈမီးမိူင်းၵေႃႈ ၶတ်းၸႂ်ဢဝ်ဝၢၼ်ႈဢဝ်မိူင်း၊ ပႆႇမီးပၢႆးမၢၵ်ႈမီးၵေႃႈ ၶတ်းၸႂ်ဢဝ်ပၢႆးမၢၵ်ႈမီး၊ ပႆႇမီးငိုၼ်းၵေႃႈ ၶတ်းၸႂ်ဢဝ်ငိုၼ်းၼႆၶႃႈၼေႃႈ။ ၸိူဝ်းဢၼ်မီးဝၢၼ်ႈမီးမိူင်းၵေႃႈ သမ်ႉပွႆႇဝၢၼ်ႈပွႆႇမိူင်း ပွႆႇပႃႇလႃႉလိူၺ်း၊ ၽႂ်ၶႂ်ႈဢဝ်တၢင်းလႂ်ဢဝ် ၽႂ်ၶႂ်ႈထိုဝ်တၢင်းလႂ်ထိုဝ် ႁဵတ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း ပီႈၼွင်ႉဝႃႉၶဝ်တႄႉၵေႃႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈၶတ်းၸႂ်ဢဝ်ဝၢၼ်ႈဢဝ်မိူင်းတႆးႁဝ်းၶႃႈၼေႃႈ။ မိူင်းတႆးပွတ်းႁွင်ႇလႄႈပွတ်းၸၢၼ်း ပိူၼ်ႈၵေႃႈပေႃးတေၶွႆၵၼ်ယဝ်ႉၶႃႈၼေႃႈ။ ယဝ်ႉၵေႃႈ တပ်ႉသိုၵ်းပိူၼ်ႈၵေႃႈ လၢမ်းထိုင်ၼႂ်းမိူင်းလၢဝ်းၶႃႈၼေႃႈ။ ၶဝ်ႈမႃးပႃးၼႂ်းလႅၼ်လိၼ်မိူင်းထႆးၼႆၶႃႈၼေႃႈ။ ပီႈၼွင်ႉထႆးၶဝ်ၵေႃႈ ဢမ်ႇၶႂ်ႈႁတ်း တွပ်ႇတူဝ်ႈ တေႃႇသူႈပီႈၼွင်ႉဝႃႉၶဝ်ၵႃႈႁိုဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပီႈၼွင်ႉဝႃႉၶဝ် ၽၢႆႇတိုၵ်းသိုၵ်းၵေႃႈ ၵတ်ႉၶႅၼ်ႇႁၢဝ်ႈႁၢၼ်ႁၢႆႉငၢၼ်ၶႃႈၼေႃႈ။ ပၢႆးမၢၵ်ႈမီးၵေႃႈ သမ်ႉၶိုင်ၶမ်ႉၼႆလႄႈ တႃႇတေႁဵတ်းသိုၵ်းၵၼ်တင်းပီႈၼွင်ႉဝႃႉၶဝ် ၶၢဝ်းယၢဝ်းၼၼ်ႉ ပီႈၼွင်ႉထႆးၶဝ်ၵေႃႈ ၶႂ်ႈလၵ်ႉလွမ်ၵူဝ်ဝႆႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းလၢဝ်းတႄႉ ႁူႉၼမ်ႉၸုပ်ႈမၼ်းၼေႃႈၶႃႈၼႃႇ။ မိူင်းလၢဝ်းတႄႉ ပီႈၼွင်ႉလၢဝ်းၶဝ် တူၵ်းသုမ်းၵႂႃႇသၢမ်တပ်ႉၼႆၶႃႈၼေႃႈ။ လၢဝ်းၼိူဝ်ၼႆႉ ဢမ်ႇပေႉဝႃႉၼႆၶႃႈ၊ မၼ်းတေမီးလၢဝ်းၼိူဝ်တင်းလၢဝ်းတႂ်ႈၼႆၶႃႈၼေႃႈ။ လၢဝ်းၼိူဝ်လႄႈလၢဝ်းတႂ်ႈၵေႃႈ သမ်ႉဢမ်ႇၽွမ်ႉၵၼ်ၵႃႈႁိုဝ်ၼႆၶႃႈ။ ႁဝ်းၶႃႈတေလႆႈႁၼ်ၶႃႈၼေႃႈ။ လၢဝ်းၼိူဝ်လႄႈလၢဝ်းတႂ်ႈၵေႃႈ ဢမ်ႇပေႃးၽွမ်ႉၵၼ်ၵႃႈႁိုဝ်။ ၵဝ်ၵေႃႈၶႂ်ႈသႄႉမႂ်း မႂ်းၵေႃႈၶႂ်ႈသႄႉၵဝ် ဢမ်ႇပေႃးၶႂ်ႈပိူင်ႈၵၼ်တင်းပီႈၼွင်ႉၶူဝ်းလၢႆးလႄႈၶူဝ်းၶဵဝ်ႁဝ်းၼႆၶႃႈၼေႃႈ။ လၢဝ်းၼိူဝ်ၵေႃႈသမ်ႉ ႁူမ်ႈၵၼ်ႁဵတ်းယႃႈမဝ်းၵမ်တင်းပီႈၼွင်ႉဝႃႉၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈဝႃႈပီႈၼွင်ႉဝႃႉၶဝ်ဢဝ်ယႃႈမဝ်းၵမ်လတ်းၽၢၼ်ႇၶိုၼ်ႈၵႂႃႇတၢင်းမိူင်းလၢဝ်းၶႃႈၼေႃႈ တွၼ်ႈတႃႇတေဝူၵ်ႉၶဝ်ႈမႃးတၢင်းမိူင်းထႆးၶိုၼ်းၼၼ်ႉၼႆ သမ်ႉမီး ၸဝ်ႈၼႃႈတီႈလၢဝ်းၶဝ် ႁုပ်ႈသိမ်းပႅတ်ႈၼႆၶႃႈၼေႃႈ။ ယဝ်ႉၵေႃႈ ငိုၼ်းဢၼ်တီႈပၼ်ၶႂၢၼ်ႇမၼ်း တႃႇတေလတ်းၽၢၼ်ႇၵႂႃႇၼၼ်ႉၵေႃႈ သမ်ႉလႆႈပၼ်ၼမ်ၼႃႇယဝ်ႉၼႆၶႃႈၼေႃႈ။ ပဵၼ်လၢႆလၢၼ်ႉ ဢမ်ႇႁူႉၼေႃႈ။ ႁဵတ်းၼၼ် ယႃႈၵေႃႈသမ်ႉသုမ်းၼႆၶႃႈၼေႃႈ။ ပီႈၼွင်ႉဝႃႉၶဝ်ၵေႃႈ ၸႂ်လမ် ဢဝ်ဢဵၼ်ႁႅင်းသိုၵ်း ဢၢၼ်ႇႁူဝ်ႁဵင် ၶဝ်ႈတိုၵ်းၼႂ်းမိူင်းလၢဝ်း။ သိုၵ်းလၢဝ်းၼႆႉ သုမ်းၵႂႃႇသၢမ်တပ်ႉၼႆၶႃႈ သုမ်းၵႂႃႇသၢမ်တပ်ႉ။ ပိူၼ်ႈၼႆႉၵေႃႈ ဢဵၼ်ႁႅင်းပိူၼ်ႈ ယႂ်ႇဝၼ်းယႂ်ႇၶိုၼ်ႈယဝ်ႉၼႆၶႃႈၼေႃႈ။ ၸိူဝ်းပိူၼ်ႈပႆႇမီးသိုၵ်းၵေႃႈ ပိူၼ်ႈၶတ်းၸႂ်ႁဵတ်းသိုၵ်းၶႃႈၼေႃႈ။ ၸိူဝ်းပိူၼ်ႈပႆႇမီးမိူင်းၵေႃႈ ၶတ်းၸႂ်ဢဝ်ဝၢၼ်ႈဢဝ်မိူင်းၼႆၶႃႈၼေႃႈ။ ၶတ်းၸႂ်ဢဝ်ဝၢၼ်ႈဢဝ်မိူင်းတိၵ်းတိၵ်းယဝ်ႉၶႃႈၼေႃႈ။ ၸင်ႇ ဢၼ်ႁဝ်းၶႃႈမိူင်းတႆးၼႆႉ ၸိူဝ်းဢၼ်မီးဝၢၼ်ႈမီးမိူင်းယူႇသမ်ႉ ပွႆႇဝၢၼ်ႈပွႆႇမိူင်းႁဝ်းဝႆႉၶႃႈၼေႃႈ။ ပၼ်ပိူၼ်ႈဢဝ် ၽႂ်ၶႂ်ႈဢဝ်ၵႃႈလႂ်ၵေႃႈဢဝ် ၽႂ်ၶႂ်ႈလႆႈၵႃႈလႂ်ၵေႃႈလႆႈ ပၼ်ပိူၼ်ႈတတ်းဢဝ်ထိုဝ်ဢဝ်ၵႂႃႇတိၵ်းတိၵ်းၼႆၶႃႈၼေႃႈ။ ၸႂ်လီၼႆႉတႄႉ ဢမ်ႇလိူဝ်သေပီႈၼွင်ႉတႆးႁဝ်းယဝ်ႉၶႃႈယဝ်ႉၼေႃႈ။ ပီႈၼွင်ႉတႆးႁဝ်းၼႆႉ ၸႂ်လီၼႃႇၼႆၶႃႈ၊ ၸႂ်မေႃလူႇမေႃတၢၼ်း ၸႂ်ၽႃႇလႃႇတြႃး ၶႅမ်ႉၼႃႇၼႆၶႃႈၼေႃႈ။ ၵူၺ်းၵႃႈ ၶႅမ်ႉၼႆႉ မၼ်းလူဝ်ႇမီးၶႅမ်ႉမဵဝ်းမၼ်း လီၼႆႉ လူဝ်ႇမီးလီမဵဝ်းမၼ်းၼႆၶႃႈၼေႃႈ။ ယႃႇပေႁႂ်ႈပိူၼ်ႈမႃး ၶိုၼ်ႈမႃးယူႇၼိူဝ်ႁိူၼ်းႁဝ်းႁေလႄႈ ႁဝ်းၶၢႆႉပၼ်ၶႅၵ်ႇမႃးၼွၼ်းၼိူဝ်ႁိူၼ်းႁဝ်း။ ၶဝ်ႈမႃးၶႃႈလႄႈ ပီႈသၢင်ၼႆၼေႃႈ၊ ၶိုၼ်ႈမႃးၼိူဝ်ႁိူၼ်းႁဝ်းၶႃႈၼႆ။ ပေႃးပႆႇလႆႈဢၢပ်ႇၼမ်ႉၵေႃႈ ဢၢပ်ႇၼမ်ႉႁေၶႃႈ၊ ပေႃးပႆႇလႆႈၵိၼ်ၶဝ်ႈၵေႃႈ မႃးၶႃႈ ၼႆၶႃႈၼေႃႈ။ ႁွင်ႉပီႈၼွင်ႉၶႅၵ်ႇၶဝ် ၶိုၼ်ႈမႃးၼိူဝ်ႁိူၼ်းႁဝ်းၶႃႈၼေႃႈ။ ပေႃးၶႅၵ်ႇမႃးယဝ်ႉ မႃးဢၢပ်ႇၼမ်ႉဢၢပ်ႇသင်ယဝ်ႉၼႆ ပိူၼ်ႈၵေႃႈၵိၼ်ၶဝ်ႈ။ ၸဝ်ႈႁိူၼ်းႁဝ်းၶႃႈၵေႃႈ ဢဝ်ၽႃႈတဵင်ႈၵူၺ်ဢွၵ်ႇမႃးသိုဝ်ႇပၼ် ပႃႈၼႃႈၶဵင်ႇၽြႃးၶႃႈၼႃႈ။ တီႈၽႃႈတူၼ်ႈလူမ်းၼၼ်ႉ ပီႈသၢင်ၼႆၼေႃႈ။ မႃးၼွၼ်းၽၢၵ်ႈၵၼ်ၼႆၶႃႈၼႃႈ ၼႆ ႁဝ်းႁပ်ႉတွၼ်ႈၶႅၵ်ႇလီၼႃႇ။ ၵမ်းၼႆႉ ပီႈသၢင်ႇၶႅၵ်ႇႁဝ်းၶႃႈၵေႃႈ ဢွၵ်ႇမႃးၼွၼ်း ဢႃးလူဝ်း ၸဝ်ႈႁိူၼ်းၼႆႉ ၸႂ်လီၼႃႇဢေႈ ၼႆ မႃးၼွၼ်းႁဵတ်းၶႅၵ်ႇႁဝ်းၶႃႈၼေႃႈ။ ၵမ်းၼႆႉ သမ်ႉႁၼ်မေးမၼ်းလဝ်းဢႃႈႁႃႉ ၵမ်းၼႆႉၼႃႇ ဢႃးလူဝ်း မေးမၼ်းၵေႃႈလဝ်းၼႃႇလူင်ၼႆ ၸဝ်ႈႁိူၼ်းၵေႃႉၼႆႉ ၵဝ်တေႁဵတ်းၸဝ်ႈႁိူၼ်းႁႂ်ႈၵွၼ်ႇၵႂႃႇၼႆ ႁဵတ်းၼႆ ၶႅၵ်ႇၼႆႉ ၶႅၵ်ႇထၢင်ႇႁိုင်ၼၢၼ်းမိူဝ်း လၢႆးၸၢၼ်သိူဝ်းပေႃးႁၢႆၼႆၼၼ်ႉၶႃႈၼႃႇ ၵႂၢမ်းတႆးႁဝ်းဝႃႈဝႆႉၶႃႈၼႃႇ။ ႁဵတ်းၵႂႃႇႁဵတ်းမႃး ၸဝ်ႈႁိူၼ်းလႆႈၵမ်ႉဝႃႈ ၵႂႃႇထႆၼႃးဝႃႈ ၵႂႃႇႁဵတ်းႁႆႈဝႃႈ ၶႅၵ်ႇလႆႈမႃးယူႇၼိူဝ်ႁိူၼ်းႁဝ်းႁေၵေႃႈ ႁဵတ်းၵႂႃႇႁဵတ်းမႃး ႁမ်ႉမႃးလၵ်ႉၵဵဝ်ႇၵၼ်တင်းမေးၸဝ်ႈႁိူၼ်းႁေဝႃႈ ႁဵတ်းၵႂႃႇႁဵတ်းမႃး ယႃႇပေၶိုၼ်ႈမႃးၼိူဝ်ႁိူၼ်းၼႆႉၼႆ ၵမ်းၼႆႉ ၶႅၵ်ႇသမ်ႉပေႉၸဝ်ႈႁိူၼ်းၵႂႃႇပႅတ်ႈ ပေႃးၸဝ်ႈႁိူၼ်းႁႃၶိုၼ်ႈႁိူၼ်းမႃး တိၼ်ထၢၵ်ႇတူၵ်းႁိူၼ်းၵႂႃႇပႅတ်ႈႁႂ်ႈၼႃႇ မၼ်းၵေႃႈၵႂႃႇပုင်ႇၸၢမ်ႇၼႃႈလၢႆးၼၼ်ႉၶႃႈ ၼႂ်းၼႃႈမိူင်းတႆးႁဝ်းၶႃႈၼႆႉ ၸိူဝ်းပိူၼ်ႈမီးဝၢၼ်ႈမီးမိူင်း ပိူၼ်ႈမီးဝၢၼ်ႈမီးမိူင်း ပိူၼ်ႈၵေႃႈၶတ်းၸႂ်ဢဝ်ဝၢၼ်ႈဢဝ်မိူင်းၶႃႈၼေႃႈ။ ၸိူဝ်းဢၼ်ႁဝ်းမီးဝၢၼ်ႈမီးမိူင်း သမ်ႉပွႆႇပႅတ်ႈဝၢၼ်ႈပွႆႇပႅတ်ႈမိူင်း ၽႂ်တေၼႄးၽႂ်ၶႃႈ ၵမ်းၼႆႉၶႃႈၼႃႇ ၵူၼ်းမိူင်းတေၼႄးၵူၼ်းသိုၵ်းၼႆႉ ၵူၼ်းသိုၵ်းတေၼႄးၵူၼ်းမိူင်း ပေႃးၵူၼ်းမိူင်းၼႄးၵူၼ်းသိုၵ်း ၵမ်းဝႃႈႁိုဝ်ၶႃႈလႃႇၼႆ သိုၵ်းတႆးႁဝ်းဢမ်ႇၽွမ်ႉၵၼ်ၼႃႇ ၽႂ်ၸႂ်ႉၶဝ်ၶႂ်ႈပဵၼ်လၢႆမူႇလၢႆၸုမ်း ၵုမ်ႇမႃးၵႅတ်ႇ ၵုမ်ႇၵႅတ်ႇၶႄတပ်ႉၸဝ်ႈၵဝ်ႇၵူၺ်း သမ်ႉၵႅတ်ႇၶႄၵူၼ်းမိူင်း သမ်ႉၵႅတ်ႇၶႄၽႅၼ်ႇလိၼ်ၼႆၼေႃႈ။ တပ်ႉၶဝ်လႆႈယူႇလွတ်ႈလႆႈ ၵူၼ်းမိူင်းႁဝ်းယူႇလွတ်ႈလႆႈ ႁဝ်းပၢႆႈတိၵ်းတိၵ်းဢဝ်ၼႃႇ ၵူၼ်းမိူင်းႁဝ်း ဝႃႈၼႆၼႃႇၼႃႇ။ ဢၼ်ၵူၼ်းမိူင်းဝႃႈၼၼ်ႉ ၸွင်ႇမၼ်းၽိတ်းၼႄႇၼႆ ၵူၼ်းမိူင်းဝႃႈၵေႃႈ သမ်ႉၽိတ်းၵဝ်ၶႃႈၼႃႇ။ ၵူၼ်းမိူင်းဝႃႈၵေႃႈ သမ်ႉၽိတ်းၵဝ်။ ၵမ်းၼႆႉ သိုၵ်းၵမ်ႇဝႃႈၼႄးၵူၼ်းမိူင်းဢႃႈ ၵမ်းၼႆႉၼႃႇ သိုၵ်းၵမ်ႇၼႄးၵူၼ်းမိူင်းဝႃႈႁိုဝ် ၵူၼ်းမိူင်းၶဝ်ဢမ်ႇၽွမ်ႉၵၼ်လူး။ ပေႃးၵူၼ်း တွၼ်ႈၼင်ႇၵူၼ်းမိူင်းၶဝ် ၸမ်ၽွမ်ႉၵၼ်ၼႃႇ ႁဝ်းသိုၵ်းတေႁိုဝ်ၽွမ်ႉၵၼ်ၼႃႇ ဢမ်ႇၸၢင်ႈၵၼ်ၼႄးဝႃႈ ၼႄးၵူၼ်းမိူင်းၽွမ်ႉၵၼ်ၶႃႈၼႃႇ။ ၵႃၵေႃႈၼႄးၵဝ်ႉ ၵဝ်ႉၵေႃႈၼႄးၵႃၶႃႈၼေႃႈ။ တီႈယူႇႁႃးပေႃးတေဢမ်ႇမီးၶႃႈၼႃႇ။ ၵမ်းၼႆႉ ၵူၼ်းမိူင်းၵေႃႈ ဢွၼ်ၵၼ်ပၢႆႈမႃးတၢင်းမိူင်းထႆးၼႆၶႃႈၼႃႇ။ ၵူၼ်းမိူင်းၼႆႉ ဢွၼ်ၵၼ်ပၢႆႈမႃးတၢင်းမိူင်းထႆး မႃးတၢင်းမိူင်းထႆးယဝ်ႉၼႆ ၵမ်ႈၽွင်ႈၵေႃႈ မႃးလႆႈလီလႆႈပဵၼ် ၵမ်ႈၽွင်ႈမႃးၵေႃႈ တုၵ်ႉၶတုၵ်ႉၼဵတ်ႈၶႃႈၼေႃႈ။ ႁဵတ်းၵၢၼ်ၵေႃႇသၢင်ႈ ဢမ်ႇႁူႉဝႃႈ လႅတ်ႇမႆႈၽူၼ်ယမ်း ပွၵ်ႈၵေႃႈ ယၢတ်ႇၶီႈတူၵ်းတိုၵ်းႁေတၢႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၵႂႃႇယူႇၼႂ်းႁႆႈၼႂ်းသူၼ် ၵမ်ႈၽွင်ႈၵေႃႈ ၵႂႃႇၺႃးဢုပတ်ႉတိႁဵတ်ႇ ၵမ်ႈဝႃႈ ၶိူင်ႈတတ်းယႃႈပၢတ်ႇတိၼ်ဝႃႈ ၵမ်ႈဝႃႈ ၵႂႃႇပဵၼ်ၼၼ်ပဵၼ်ၼႆဝႃႈ တၢႆ ဢမ်ႇတၼ်းၵႂႃႇထိုင်ႁူင်းယႃၼႃႇ။ ၵမ်ႈဝႃႈ ဢမ်ႇမီးၶႅပ်းထူၼ်ႈၼႃႇဝႃႈ ဢမ်ႇမီးၼႃႇ ပိူၼ်ႈငႅပ်ႈ ပိူၼ်ႈၶဝ်ႈတီႈၶဝ်ႈငႅပ်ႈၶဝ်ႈမတ်ႉ ဢဝ်တူၵ်းထွင်ႇတူၵ်းၶွၵ်ႈ ၵမ်းၼႆႉ ဢဝ်သူင်ႇၵႂႃႇလႅၼ်လိၼ်ႁေ သူင်ႇမိူဝ်းၵႂႃႇ ဢူဝ်ႈ ၼႂ်းၶွၵ်ႈၼႆႉ လီဢီးလူၼႃႇ ပေႃးတၼ်းပႃႇႁႅင်ႈတဵၵ်းဢဝ်ၶႃႈၼေႃႈ။ ပီႈၼွင်ႉတႆးႁဝ်း ဢွၼ်ၵၼ်ႁွင်ႉႁွင်ႉႁႆႈႁႆႈၶႃႈၼေႃႈ။ ႁၼ်ပိူၼ်ႈထႆမႃးလူင်းမႃးၼၼ်ႉၶႃႈၼႃႇ။ ၵမ်းၼႆႉ ပိူၼ်ႈသူင်ႇမိူဝ်းၵႂႃႇလႅၼ်လိၼ် မၢၼ်ႈၶဝ်ၵေႃႈ သမ်ႉပႆႁပ်ႉဢဝ် ႁပ်ႉဢဝ် ဢဝ်ၵႂႃႇႁဵတ်းသိုၵ်းမၢၼ်ႈ သွၼ်ယိုဝ်းၵွင်ႈႁေ ၶဝ်ႈတင်း 2-3 လိူၼ် သူင်ႇၵႂႃႇၼႃႈသိုၵ်းၶႃႈၼေႃႈ။ ၵႂႃႇတိုၵ်းပိူၼ်ႈ မၼ်းႁိုဝ်ပေႉ မီးတၢႆၵပ်းတၢႆၵူၺ်းၶႃႈၼေႃႈ။ မၢင်ၵေႃႉၵေႃႈ သမ်ႉမႃးလႆႈလီလႆႈပဵၼ် မီးႁၢင်ႈမီးၽၢင် မေႃလၢတ်ႈမေႃၸႃ မေႃႁွင်ႉၽဵင်းႁွင်ႉၵႂၢမ်းၶႃႈၼေႃႈ။ ၵမ်ႈၽွင်ႈၵေႃႈ သမ်ႉၵႂႃႇၵိၼ်ၸၢင်ႈ ၶၢႆတီႈလိၼ်ပၼ်ပိူၼ်ႈၶႃႈၼေႃႈ။ ၶၢႆတီႈလိၼ်ပၼ်ပိူၼ်ႈ ႁဵတ်းၼၢႆးၼႃးပွႆးၸႃးၼႆၶႃႈၼေႃႈ။ ပိူၼ်ႈသမ်ႉပၼ်ပိူဝ်ႇသဵၼ်ႇမၼ်းၶႃႈၼႃႇ။ ပေႃးသူမ်မုတ်ႉဝႃႈ ပိူၼ်ႈပၼ် 3% ၼႆၶႃႈၼေႃႈ။ ပေႃးႁဝ်းၶၢႆလႆႈ 100 ပိူၼ်ႈတေပၼ်ႁဝ်း 3 ပျႃး ၼၼ်ႉၶႃႈၼႃႇ။ ပေႃးႁဝ်းၶၢႆလႆႈ 1000 ပိူၼ်ႈတေပၼ်ႁဝ်း 30 ၼၼ်ႉၶႃႈၼႃႇ။ ပေႃးႁဝ်းၶၢႆလႆႈ 10000 ပိူၼ်ႈတေပၼ်ႁဝ်း 300 ၼၼ်ႉၶႃႈၼႃႇ။ ပေႃးႁဝ်းၶၢႆလႆႈ 100000 ပိူၼ်ႈၵေႃႈပၼ်ႁဝ်း 3000 ၼၼ်ႉၶႃႈၼႃႇ။ ပိူၼ်ႈၵေႃႈဢွၼ်ၵၼ်ၵႂႃႇႁႃပီႈၼွင်ႉၵူၼ်းတႆးႁဝ်းၶႃႈၼေႃႈ။ ၸဝ်ႈၶွင်ၼႆႉ မၼ်းပဵၼ်ၵူၼ်းထႆးၶႃႈၼႃႇ ဢၼ်တီႈၶၢႆတီႈလိၼ်ၼႂ်းမိူင်းထႆး ဢၼ်မိူဝ်ႈလဵဝ်ၼႆႉ ပဵၼ်သုၵ်ႉသၵ်ႉယုင်ႈယၢင်ႈဢဝ်ၼႆၶႃႈၼႃႇ။ ပိူၼ်ႈသမ်ႉၵႂႃႇႁၼ်ဝႃႈ တႆးၶဝ်ၼႆႉ ၶဝ်ႈမႃးမိူင်းထႆးၼႆႉ မႃးႁိမ်ဢဝ်တီႈယူႇတၼ်းသဝ်းႁဝ်း ဢွၼ်ၵၼ်မႃးတတ်းတီႈလိၼ်ႁေ ၶၢႆၸိူင်ႉၼၼ်ၸိူင်ႉၼႆ ပိူၼ်ႈတၢင်ႇၼိူဝ်ၽႅတ်ႉၼိူဝ်လႅင်း ဢၼ်ႁဝ်းၵႂႃႇႁဵတ်းၵေႃႈ သမ်ႉတၢင်ႇၼိူဝ်ၽႅတ်ႉၼိူဝ်လႅင်း ပေႃးဢမ်ႇတၢင်ႇၼိူဝ်လႅင်း ပိူၼ်ႈၵေႃႈသမ်ႉႁူႉၵဝ်ၶႃႈလူးၼေႃႈ။ မၼ်းၵေႃႈဢမ်ႇၸၢင်ႈဝႃႈမဵဝ်းၼႆႉၶႃႈၼႃႇ။ ႁၼ်ဢဝ်ၼႆႉ မၼ်းၵၢႆႇႁူၵၢႆႇတႃပိူၼ်ႈၶႃႈၼႃႇ။ ၵူၼ်းသီႇၵေႇၼႆႉ မၼ်းၼမ်ၼႃႇၶႃႈၼႃႇ။ ဢမ်ႇဝႃႈၼႂ်းမိူင်းပိူၼ်ႈ ဢမ်ႇဝႃႈၼႂ်းမိူင်းႁဝ်း ပေႃးႁၼ်ၵူၼ်းႁဝ်းလႆႈလီလႆႈပဵၼ်ၼႆ မၼ်းၶႂ်ႈဢဝ်ၵၼ်တူၵ်း ဢဝ်ၵၼ်ၵွႆၼႃႇၶႃႈ။ ၵူၼ်းသီႇၵေႇၵၼ်ၼႆႉ ၸႂ်သီႇၵေႇႁေတႃၼႆႉ ပဵၼ်ၸႂ်ဢီႈသင်ဢႃႈၼႆ ၽြႃးပဵၼ်ၸဝ်ႈဝႃႈ ၸႂ်ဢၵုသူဝ်ႇဢႃႈ။ ၸႂ်ဢၵုသူဝ်ႇ ဢၵုသူဝ်ႇၵေႃႈ ဢၼ်ဢမ်ႇမီးၽွၼ်းလီၼႆဝႃႈ မၼ်းပွင်ႇဝႃႈ ဢပိသီႇတေႃး ဢၵျူဝ်းမသီႇတေႃး ၼႆဝႃႈ ၵႂၢမ်းမၢၼ်ႈမၼ်းၼႃႇ။ မၼ်းမီးဢပျတ်ႈႁႅဝ် သမ်ႉဢမ်ႇမီးၽွၼ်းလီ ဢမ်ႇမီးဢၵျူဝ်း ၼႆဝႃႈ။ ၵုသူဝ်ႇ ၵုသူဝ်ႇဢၼ်ဝႃႈၼၼ်ႉ ပဵၼ်ႁိုဝ် ၵုသလႃႇထမ်ႇမ ၵုသလႃႇ ၵွင်းတေႃး ဢၵျူဝ်းၵူဝ်ႇသီႇၶျိၼ်း ၼႆဝႃႈ။ မၼ်းပၼ်ဢၵျူဝ်း ၼမ်ႉတွၼ်းၽွၼ်းလီ ၼႆဝႃႈ။ ထမ်ႇမ ပဵၼ်တြႃးၼင်ႇၵဝ်ႇ ၼႆၶႃႈၼေႃႈ။ ၸႂ်ဢၼ်သေၵေႉႁေတႃၼႆႉ သမ်ႉပဵၼ်ၸႂ်တူဝ်လႂ် ၼႆၶႃႈၼေႃႈ။ ၵႂၢမ်းပႃႇလိ ၵႂၢမ်းၽြႃးပဵၼ်ၸဝ်ႈဝႃႈ ၸႂ်ဢိတ်ႉတႃႇၼႆႉ မိတ်ႉသရိယ ဢိတ်ႉသႃႇၼႆႉ ပွင်ႇဝႃႈ ၸႂ်သေၵေႉ ၸႂ်သူၺ်ႇၼိုင်ႈၶႃႈၼေႃႈ။ ၸႂ်သေၵေႉၼၼ်ႉဝႃႈ ဢမ်ႇၶႂ်ႈႁႂ်ႈပိူၼ်ႈလႆႈလီလႆႈပဵၼ်လိူဝ်ၸဝ်ႈၵဝ်ႇ၊ ဢမ်ႇၶႂ်ႈႁႂ်ႈပိူၼ်ႈမၢၵ်ႈပိူၼ်ႈမီး၊ ၶႂ်ႈႁႂ်ႈပိူၼ်ႈၵွတ်ႇႁဵၼ်းၽၢၼ်ၵႅၼ်ႇယူႇတႃႇသေႇ ၼၼ်ႉၶႃႈၼႃႇ။ ဢၼ်ၼႆႉႁွင်ႉဝႃႈ ၸႂ်သေၵေႉ။ ၵႂၢမ်းထႆးပိူၼ်ႈႁွင်ႉဝႃႈ ၸႂ်ဢိတ်ႉသႃႇရိသယႃႇၼႃႇ၊ ဢိတ်ႉသႃႇရိသယႃႇၼႃႇ ပွင်ႇဝႃႈ ၸႂ်သေၵေႉႁေတႃၼၼ်ႉၶႃႈယဝ်ႉ။ ၸႂ်ၶီႈထီႇၶီႈၼဵဝ်ၵေႃႈပႃး ဢိတ်ႉသႃႇမိတ်ႉသရိယ မိတ်ႉသရိယၼႆႉ ၶီႈထီႇၶီႈၼဵဝ် ဢိတ်ႉသႃႇၼႆႉ ၸႂ်သေၵေႉၼၼ်ႉၶႃႈၼႃႇ။ ၵူဝ်ပိူၼ်ႈလႆႈလီလႆႈပဵၼ် ၸႂ်သေၵေႉလႄႈတင်းၸႂ်ၶီႈထီႇၼႆႉ မၼ်းမႃးၸွမ်းၵၼ် မၼ်းႁဵတ်းၵေႃႉၵၼ်ၶႃႈၼႃႇ။ ဢိတ်ႉသႃႇမိတ်ႉသရိယ မၼ်းပဵၼ်ၸိူင်ႉၼႆ။ ပီႈၼွင်ႉတႆးႁဝ်းၵမ်ႈၽွင်ႈၵေႃႈ ၸိူဝ်းဢၼ်မေႃလၢတ်ႈမေႃၸႃ မီးႁၢင်ႈမီးၽၢင်ၶႃႈၼေႃႈ ၵေႃႈ ၵႂႃႇၵိၼ်ၸၢင်ႈ ၶူဝ်းသၼႃး ပိုၼ်ၽၢဝ်ႇၶၢႆတီႈလိၼ်ပၼ်ပိူၼ်ႈ။ ပိူၼ်ႈသမ်ႉဝႃႈ ပီႈၼွင်ႉတႆးၶဝ်ၼႆႉ ၶဝ်ရူၺ်းၼႃႇ ၶဝ်မႃးႁႃသိုဝ်ႉတီႈလိၼ်ႁေ ၶၢႆတီႈလိၼ်မိူင်းႁဝ်းၵႂႃႇတိၵ်းတိၵ်းၼႆ မၼ်းၸႂ်ႈလၢႆးမၼ်းၼႆ ၵႂႃႇႁႃၸႅင်ႈၵႂၢမ်း ၸႅင်ႈတမ်းရူတ်ႇ ၸိူင်ႉၼၼ်ၸိူင်ႉၼႆ ႁဵတ်းၼႆၶႃႈၼႃႇ။ ဢၼ်ၼႆႉပဵၼ်ၸႂ်သေၵေႉ။ ၵူၼ်းဢၼ်တီႈသေၵေႉ မၼ်းသမ်ႉၵႂႃႇႁဵတ်းၶႃႈလႃႇၼႃႇ။ ပေႃးမၼ်းၶႂ်ႈလႆႈလီလႆႈပဵၼ် ၶႂ်ႈမၢၵ်ႈၶႂ်ႈမီးၵေႃႈ ၵႂႃႇလႄႈ ၸဝ်ႈၵဝ်ႇၼႆႉမီး ၶႅပ်းထူဝ်ႇၼဝ်ႈ 100% ၼႆၶႃႈၼႃႇ။ ၵႂႃႇႁႃၵိၼ်ၸၢင်ႈ ပိုၼ်ၽၢဝ်ႇပၼ်ပိူၼ်ႈလႄႈ တေရူၺ်းမႁႃသၢၼ်ပဵၼ်ၵႃႈႁိုဝ်ၼေႃႈ။ တႆးႁဝ်းၼႆႉ ၶႅပ်းထူဝ်ႇၼဝ်ႈၵေႃႈ ပႆႇပဵင်းၵူၼ်းထႆးႁဝ်းၶႃႈၼႃႇ၊ မၼ်းပႆႇထိုင်ပၢၵ်ႇၶႃႈၼေႃႈ။ ယဝ်ႉၵေႃႈ ပိူၼ်ႈၵေႃႈၵိၼ်ၵႃႈၸၢင်ႈပိုၼ်ၽၢဝ်ႇၵႃႈၼၼ်ႉၵူၺ်း။ သင်ၸိူဝ်ႉဝႃႈ ပီႈၼွင်ႉထႆးၶဝ်မႃးၸၢင်ႈၶဝ် ၶဝ်ၵေႃႈဢမ်ႇၵႂႃႇပိုၼ်ၽၢဝ်ႇၵေႃႈ ပီႈၼွင်ႉတႆးႁဝ်းၵေႃႈၼႃႇ။ ယွၼ်ႉပိူဝ်ႈဝႃႈ ပီႈၼွင်ႉထႆးၶဝ်မႃးၸၢင်ႈၶဝ်ၵႂႃႇၶၢႆပၼ်တီႈလိၼ်ၼႆလႄႈ ၶဝ်ၵေႃႈၶိုၼ်းၵႂႃႇၶၢႆၼၼ်ႉၶႃႈၼႃႇ။ ႁၢမ်ႈဝႃႈ ၵူၼ်းတႆးၶဝ်ၼႆႉရူၺ်းၼႃႇယဝ်ႉ ၵႂႃႇၶၢႆတီႈလိၼ်တၢင်းၼၼ်ႉတၢင်းၼႆႉၼႆ။ ဢၼ်တီႈမႃးၸၢင်ႈၶဝ်ၵေႃႈ သမ်ႉပဵၼ်ပီႈၼွင်ႉၵူၼ်းထႆးၵူၺ်းၵဝ်ႇ။ ၵူၺ်းၵႃႈ ဢၼ်တႆးႁဝ်းမႃးသိုဝ်ႉတီႈလိၼ်ယူႇၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈဝႃႈ လုၵ်ႈလၢင်းပိူၼ်ႈ ပိူၼ်ႈၵေႃႈလႆႈဝတ်ႉထႆးၵႂႃႇ ပိူၼ်ႈၵေႃႈဢဝ်ဢူၼ်းပဵၼ်ၸိုဝ်ႈလုၵ်ႈပိူၼ်ႈ။ ပိူၼ်ႈမႃးယူႇပီယၢဝ်းၶၢဝ်းႁိုင်ဢေႃႈ ၶၢမ်ႇတုၵ်ႉၶၢမ်ႇယၢၵ်ႈ ၶၢမ်ႇတၢင်းပိူၼ်ႈပေႉၵိၼ် လႅတ်ႇမႆႈၽူၼ်ယမ်း ၵူႈၸိူဝ်ႉၵူႈမဵဝ်း။ လုၵ်ႈပိူၼ်ႈလၢင်းပိူၼ်ႈ မႃးၵိူတ်ႇမိူင်းထႆး မႃးၵေႃႈၸမ်မေႃလၢတ်ႈၵႂၢမ်းတႆးၼႃႇ လုၵ်ႈၶဝ်လၢင်းၶဝ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တၢင်းၵူတ်ႇမၢႆ တၢင်းမိူင်းထႆးပိူၼ်ႈၵေႃႈမီးဝႃႈ ပေႃးမႃးပီၼၼ်ႉပီၼႆႉ တေလႆႈဝတ်ႉထႆးၼႃႇ၊ ပေႃးပေႃႈမႄႈမႃးပီၼၼ်ႉပီၼႆႉ တေလႆႈဝတ်ႉပိုၼ်ႉတီႈသုင်ၼႃႇ ၼႆ လုၵ်ႈဢွၼ်ႇၼႆႉ ပေႃးပေႃႈမႄႈလႆႈဝတ်ႉပိုၼ်ႉတီႈသုင် ပေႃးလုၵ်ႈဢွၼ်ႇၵိူတ်ႇမႃး လုၵ်ႈဢွၼ်ႇတေလႆႈဝတ်ႉထႆးၼႆ ၼႂ်းၵူတ်ႇမၢႆပိူၼ်ႈ မၼ်းမီးယူႇၶႃႈလူးၼႃႇ။ ၶဝ်ၵေႃႈသမ်ႉႁူႉဝႃႈ ၵူၼ်းၵမ်ႈၽွင်ႈ ႁူႉၵႃႈသေၵေႉပိူၼ်ႈၵူၺ်း ႁူႉၵႃႈသေၵေႉပိူၼ်ႈ။ ပေႃးပိူၼ်ႈလႆႈလီလႆႈပဵၼ်မႃးၼႆ ၵူၼ်းတႆးၶဝ်ၵႂႃႇႁႃၶၢႆတီႈလိၼ်တၢင်းၼၼ်ႉၼႃႇ ဢၵျွင်းဝႃႈ ပေႃႈလဵင်ႉၶဝ်ၸႂ်ႉၵႂႃႇၶၢႆၼၼ်ႉၼႃႇၼႃႇ။ မၼ်းႁဵတ်းပၼ်ၵၢၼ်ပေႃႈလဵင်ႉဢႃႈ တီႈတႄႉမၼ်းလူဝ်ႇမႃးဝႆႈၵူၼ်းတႆးႁဝ်းထႅင်ႈၵွၼ်ႇၶႃႈၼႃႇ။ ႁိုဝ်ဢႃႈၼႆ ၵူၼ်းတႆးႁဝ်းၼႆႉ ႁႃၵၢၼ်ပၼ်ပေႃႈလဵင်ႉႁဝ်းၶႃႈလူး၊ ႁႃငိုၼ်းပၼ်ပေႃႈလဵင်ႉႁဝ်း၊ ပေႃႈလဵင်ႉႁဝ်းလႆႈမၢၵ်ႈလႆႈမီး လႆႈလီလႆႈပဵၼ်ႁဝ်းၶႃႈၼႃႇ။ ၵူၼ်းဢၼ်တီႈၶႂ်ႈၶၢႆတီႈလိၼ်ၼၼ်ႉၵေႃႈ မၼ်းထဝ်ႈၼႃႇယဝ်ႉ၊ လုၵ်ႈလၢင်းၵေႃႈဢမ်ႇသူၼ်ၸႂ်ဢႃႈ၊ တီႈလိၼ်မၼ်းမီးဝႆႉ မိူၼ်ၸိူင်ႉၼင်ႇ ႁႆႈသူၼ်ၼႃးၸိူဝ်းၼႆႉ တေၵႂႃႇႁဵတ်းတႄႉတႄႉၵေႃႈ ဢမ်ႇမီးဢဵၼ်မီးႁႅင်း တေယိပ်းၸၢၵ်ႈပိုၵ်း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  ၸၢၵ်ႈထႆၼႃးၼၼ်ႉၵေႃႈ မၼ်းဢမ်ႇမီးႁႅင်းဢႃႈ။ ယဝ်ႉၵေႃႈ တေၵႂႃႇတတ်းမႆႉတတ်းတွၵ်ႇ ၵႂႃႇတတ်းယိူဝ်ႈတတ်းယႃႈ ၶႃႈမႅင်း ၸိူဝ်းၼႆႉၵေႃႈ မၼ်းၵေႃႈဢမ်ႇၶႂ်ႈမီးႁႅင်းဢႃႈ၊ လုၵ်ႈမၼ်းၵေႃႈဢမ်ႇသူၼ်ၸႂ်မၼ်းႁႃ ၵူၼ်းထဝ်ႈ ပီႈၼွင်ႉၵူၼ်းထႆးၵမ်ႈၽွင်ႈၵေႃႈ လုၵ်ႈလၢင်းၶဝ်ၵေႃႈ ၵႂႃႇႁဵတ်းၵၢၼ်ၼွၵ်ႈဝၢၼ်ႈၼွၵ်ႈမိူင်းပုၼ်ႉ ၵႂႃႇႁဵတ်းၵၢၼ်ၼွၵ်ႈဝၢၼ်ႈၼွၵ်ႈမိူင်း မိူင်းသႁရတ်ႉဢမေႇရိၵႃးၼႆႉ မိူင်းၵဝ်းလီၼႆႉ မိူင်းယီႇပုၼ်ႇၼႆႉ မိူင်းဢေႃးသတြေးလီးယႃးၼႆႉ ယဝ်ႉၵေႃႈ ႁႅင်းလႄႈ ၶဝ်ဢမ်ႇၶႂ်ႈႁဵတ်းၼႂ်းမိူင်းထႆးဢႃႈၼႆ ယွၼ်ႉပိူဝ်ႈဝႃႈ မိူင်းထႆးၼႆႉ ၵႃႈၶၼ်မၼ်းပေႃးၼၼ်ႉၶႃႈၼႃႇ ပီႈၼွင်ႉၶဝ်၊ ၵႃႈၶၼ်လၢႆးဝၼ်းမၼ်းပေႃး။ ၶဝ်ဝႃႈလႆႈလိူၼ် 11,000 25,000 ၼႆ ႁဝ်းဢမ်ႇပေႃးၸၢႆႇပေႃးၸႂ်ႉ။ ႁဝ်းၵႂႃႇႁဵတ်းၵၢၼ်မိူင်းဢိတ်ႇသရေးပုၼ်ႉၼႃႇ ပီႈၼွင်ႉၵူၼ်းထႆးၵေႃႈ မိူဝ်ႈပီၵၢႆတီႈမိူင်းဢိတ်ႇသရေးလႄႈ တင်းမိူင်းၵႃႇသႃႇယိုဝ်းၵၼ်ၼၼ်ႉ ဝႃႈပိူၼ်ႈၺွပ်းလႆႈၵူၼ်းထႆးၵႂႃႇၼမ်မႃးၼမ်ၶႃႈၼေႃႈ။ ၺွပ်းၵူၼ်းထႆးၵႂႃႇလႆႈပဵၼ်လၢႆသိပ်း ယဝ်ႉၵေႃႈ ၵမ်းၼႆႉ တင်းမူတ်းၼႆႉ ပိူၼ်ႈၺွပ်းၵႂႃႇလႆႈပဵၼ်လၢႆပၢၵ်ႇၶႃႈၼႃႇ၊ ပဵၼ် 400-500 ၶႃႈယူႇၼေႃႈ။ သိုၵ်းၵႃႇသႃႇၶဝ်ၺွပ်းၵႂႃႇၶႃႈၼႃႇ။ ၵႂႃႇႁဵတ်းတူဝ်ပရၵၼ်ႇ ၵမ်းၼႆႉ ၵမ်ႈၽွင်ႈၵေႃႈလွတ်ႈမႃး ၵမ်ႈၽွင်ႈၵေႃႈလႅၵ်ႈတူဝ်ပရၵၼ်ႇၶိုၼ်း။ ၸိူဝ်းဢၼ်ပီႈၼွင်ႉထႆးဢၼ်လွတ်ႈမႃးၼႆႉ တၢင်းလူင်ပွင်ၸိုင်ႈမိူင်းထႆး ပိူၼ်ႈဢဝ်ႁိူဝ်းမိၼ်ၵႂႃႇႁပ်ႉဢဝ်ၶႃႈၼေႃႈ။ ၵႂႃႇႁပ်ႉဢဝ် ႁႂ်ႈမႃးဢွၵ်ႇၼႂ်းလၢႆးၵၢၼ်။ ႁဵတ်းသင်လႄႈ သူဢမ်ႇႁဵတ်းၵၢၼ်မိူင်းႁဝ်း မိူင်းႁဝ်းၵေႃႈလူဝ်ႇလႆႈႁဵတ်း မီးတင်းၼမ်တင်းလၢႆ ၵၢၼ်သူၼ် ၵၢၼ်ႁႆႈၵၢၼ်ၼႃး ႁမ်ႉႁဵတ်းသင်လႄႈ ၵႂႃႇႁဵတ်းၵၢၼ်မိူင်းဢိတ်ႇသရေးၼႃႇ။ ထၢမ်ၵူၼ်းၵၢင်ၸႂ် ၵူၼ်းလီၵႂႃႇႁဵတ်းၵၢၼ်ၼၼ်ႉ ၵူၼ်းၵႂႃႇႁဵတ်းၵၢၼ်ၵေႃႈဝႃႈ မိူင်းထႆးႁဝ်းၼႆႉ လႆႈလိူၼ် 12,000 15,000 ၵူၺ်း ႁဝ်းဢမ်ႇပေႃးၵိၼ် ဢမ်ႇပေႃးၸႂ်ႉ ဢမ်ႇပေႃးၸၢႆႇ။ ႁဝ်းၵႂႃႇႁဵတ်းၵၢၼ်မိူင်းဢိတ်ႇသရေးၼႆႉ ဢမ်ႇတႅမ်ႇၵႂႃႇ 60,000 70,000 ၼႆဝႃႈၼႃႇ။ 1 လိူၼ်ၼႆႉ တႅမ်ႇသုတ်းၼႆႉ 65,000 ၶႃႈၼႃႇ 65,000 70,000 ဢႃႇ။ ၶဝ်ၵႂႃႇႁဵတ်းၵၢၼ်မိူင်းပုၼ်ႉ ၶဝ်ၵေႃႈလႆႈသူင်ႇမႃးပၼ်ပေႃႈပၼ်မႄႈၶဝ် ႁဵတ်းႁိူၼ်းႁဵတ်းယေးဢၼ်ၶႅမ်ႉၶႅမ်ႉ။ ၵႂႃႇႁဵတ်းၵၢၼ်ၼွၵ်ႈမိူင်းၼႆႉ ဢမ်ႇတႅမ်ႇၵႂႃႇ 6-7 မိုၼ်ႇ ပဵၼ်သႅၼ်။ ၵႂႃႇႁဵတ်းၵၢၼ်မိူင်းၵဝ်းလီတႂ်ႈ ၸိူင်ႉၼႆၶႃႈၼေႃႈ၊ မိူင်းယီႇပုၼ်ႇၶဝ် မိူင်းသႁရတ်ႉဢမေႇရိၵႃးၶဝ် ၸိူင်ႉၼႆ ၵမ်ႈၽွင်ႈလႆႈလိူၼ်ပဵၼ်သႅၼ် ငိုၼ်းထႆးဢႃႇ။ ပီႈၼွင်ႉၵူၼ်းထႆးဢႃႇ ပိူၼ်ႈၵေႃႈဢွၵ်ႇဝၢၼ်ႈဢွၵ်ႇမိူင်း ၵႂႃႇႁဵတ်းၵၢၼ် ဢၼ်တီႈမိူင်းဢၼ်မၼ်းၶိုၼ်ႈယႂ်ႇႁိူင်း လႆႈၵႃႈၶၼ်ႁႅင်းသုင်ၶႃႈၼႃႇ။ မိူင်းထႆးၼႆႉသမ်ႉ ၵတ်ႉၵႃႈတင်းမီးႁႅင်းၵၢၼ်တႆးႁဝ်း ႁႅင်းၵၢၼ်မၢၼ်ႈ ၵမ်ႇပူးၶျႃး လၢဝ်း ဢၼ်တီႈမိူင်းၽၢၼ်ၽၢၼ်ဢၼ်ၼႆႉ လင်ႇလႆၶဝ်ႈမႃးႁဵတ်းၵၢၼ်ၶႃႈလႃႈ။ ၶဝ်ၸၢင်ႈႁဝ်းၶႃႈ ဝၼ်း 200-300 ဢႃႇ ၼႃႇ။ ႁဵတ်းတိုၵ်း ပဵၼ် 20-30 ၸၼ်ႉၼႆႉ တိုၵ်းၶႅမ်ႉ တိုၵ်းယႂ်ႇ တိုၵ်းလူင်ၼႆႉ ပဵၼ်ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်ၼႃႇ။ ပဵၼ်ပီႈၼွင်ႉတႆး ပီႈၼွင်ႉပဢူဝ်း ပဵၼ်ပီႈၼွင်ႉပလွင်ႈၶႃႈၼေႃႈ၊ ပဵၼ်ပီႈၼွင်ႉမၢၼ်ႈ ပီႈၼွင်ႉမွၼ်း ၵလဵင်ႇ ၵူႈၸၢဝ်းၶိူဝ်း ပဵၼ်ပီႈၼွင်ႉၵမ်ႇပူးၶျႃး ပီႈၼွင်ႉလၢဝ်း ၸိူဝ်းၼႆႉၶႃႈ။ ႁဵတ်းသင်လႄႈ ၵႃႈၶၼ်တႅမ်ႇတႅမ်ႇၵေႃႈ ၶဝ်ႁဵတ်းၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၼႂ်းမိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃး ၵႃႈၶၼ်မၼ်းဢေႇလိူဝ်ၼႆ သဵင်ႈၵႃႈ သမ်ႉမီးပၢင်တိုၵ်းပႃးထႅင်ႈၶႃႈၼႃႇ။ ၵဝ်ယိုဝ်းမႂ်း မႂ်းယိုဝ်းၵဝ် လူင်ပွင်ၸိုင်ႈၵေႃႈ သမ်ႉပေႉၵိၼ်ၵူၼ်းမိူင်းၶႃႈၼႃႇ။ ၵူၼ်းမိူင်းၵေႃႈ သမ်ႉၶၢမ်ႇလႆႈ သမ်ႉပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ပီႈၼွင်ႉတႆးႁဝ်း ၵမ်ႈၽွင်ႈၵေႃႈ မႃးလႆႈလီလႆႈပဵၼ်ယဝ်ႉၼႆ မေႃလၢတ်ႈမေႃၸႃ မီးႁၢင်ႈမီးၽၢင်ႁေ ဢဝ်ၵႂႃႇလူင်းတိၵ်ႉတွၵ်ႉ ၵႂႃႇၶူဝ်းသၼႃး ၶၢႆတီႈလိၼ် ၵႃႈၼၼ်ႉၵႃႈၼႆႉ ႁဵတ်းၼႆၼေႃႈ။ ၵႂႃႇႁဵတ်းၼၼ်ႁဵတ်းၼႆ ႁမ်ႉဝႃႈ ပီႈၼွင်ႉတႆးၶဝ်ၼႆႉ လူၺ်းၼႃႇယဝ်ႉၼႆ သမ်ႉမႃးသိၵေႉ ပီႈၼွင်ႉတႆးၼႆႉ ႁမ်ႉၼႃႇ။ ဢၼ်တီႈၵၢၼ်မိူင်းၶဝ်မီး ၶဝ်သမ်ႉႁဵတ်း ၶဝ်သမ်ႉၵႂႃႇႁဵတ်း တၢင်ႇဝၢၼ်ႈတၢင်ႇမိူင်းၶဝ်။ တႆးႁဝ်း ပေႃးႁဝ်းမီး ႁဝ်းၵေႃႈဢမ်ႇႁဵတ်းၵေႃႈ မိူင်းထႆးၼႆႉ ၵႃႈၶၼ်မၼ်းပေႃး ၵႂႃႇႁဵတ်းတၢင်ႇဝၢၼ်ႈတၢင်ႇမိူင်းၵေႃႈၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈၼႃႇ။ ဢမ်ႇၸႂ်ႈႁိုဝ် မၼ်းမီးယၢင်ႇဢႃႇ မၼ်းမီးဝူတ်ႈမီးၵၢမ်ႇ မီးဝဵၼ်းတီႈၵၼ်ၼေႃႈ ၶႃႈယူႇၼေႃႈ။ ဢီးလုင်းတုင်းၼၢင်းၵၼ်ၵႂႃႇႁႂ်ႈၼႆ ၼႂ်းၵမ်ႇၽႃႇၼႃႇ ၶႃႈၼႆႉၶႃႈၼႃႇ။ ယဝ်ႉၵေႃႈ တႆးႁဝ်းၵေႃႈ တပ်ႉသိုၵ်းတႆးႁဝ်းၵေႃႈ သမ်ႉၽွမ်ႉၵၼ်ၼႃႇၼႆႉၼႃႇ။ တီႈတႄႉၼႆႉ ပေႃးႁဝ်းၶႃႈမႃးဝူၼ်ႉတူၺ်းလီလီၼႆႉ မၼ်းလူဝ်ႇလႆႈတပ်ႉသိုၵ်းတႆးႁဝ်းၶႃႈ ၽွမ်ႉၵၼ်ၼၼ်ႉၶႃႈယဝ်ႉ။ ပေႃးဝႃႈတပ်ႉသိုၵ်းတႆးႁဝ်းၶႃႈ ၽွမ်ႉၵၼ်ၼႆ ၵူၼ်းမိူင်းၼႆႉတႄႉ ၶႂ်ႈၽွမ်ႉ ၽွမ်ႉၵႃႈယဝ်ႉမၼ်း တႃႇတေဢဝ်မိူင်းတႆးလွတ်ႈၵႂႃႇ တႆးၶီႈၶႃႈပိူၼ်ႈ ၼင်ႇႁိုဝ်မိူင်းတႆးႁဝ်းၶႃႈ ပေႃးတေဢမ်ႇယွၵ်းယွႆးၵႂႃႇၼႆၼႆ တႃႇဝုၼ်ႇပုၼ်ႈၽွၼ်းမၼ်းတႄႉ မၼ်းလူဝ်ႇလႆႈမီးတီႈတပ်ႉသိုၵ်းၸိုင်ႈတႆးႁဝ်းၶႃႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶူဝ်းၶဵဝ်လႄႈ ၶူဝ်းလၢႆးၼႆႉ ၶဝ်ၼႆႉတႅၵ်ႇၵၼ်မႃး ၸဵမ်မိူဝ်ႈ 1960 ပုၼ်ႉၶႃႈလူးၼႃႇ။ ၸုမ်းၸဝ်ႈသိူဝ်ထႅၼ်းၶဝ် ၽိတ်းႁူဝ်ၸဝ်ႈၼွႆႉသေႃးယၼ်ႇတႃႉ တႅၵ်ႇဢွၵ်ႇၸဝ်ႈၼွႆႉသေႃးယၼ်ႇတႃႉ ၵႂႃႇတီႈတပ်ႉပၢင်တွင်းမိူင်းၽၢင်ၼႆႉ ၽိတ်းႁူဝ်ၵၼ် ယိုဝ်းၵၼ် ၶႃႈၵၼ် မၢင်ၵၼ် ႁဵတ်းႁႂ်ႈပီႈၼွင်ႉတႆးၶဝ် ထႆးၶဝ် ပေႃးလမ်းၶၢၼ်းႁဝ်း ပေႃးသူဢမ်ႇၵိုတ်းၵၼ် ဢမ်ႇယိုဝ်းၵၼ် ဢမ်ႇၵိုတ်းတိုၵ်းၵၼ်ၼႆ ႁဝ်းတေႁိူဝ်းမိၼ်မၢင်သူဢႃႈၼႆ။ ၵမ်းၼႆႉ ၶဝ်ၵေႃႈၵူဝ် ပီႈၼွင်ႉထႆး ဢဝ်ၶိူင်ႈမိၼ်မၢင်ၶဝ်ယဝ်ႉ။ ၶူဝ်းၶဵဝ်ဝၢၼ်ႈႁႆးၵေႃႈ ပၢႆႈမိူဝ်းယူႇတၢင်းဝၢၼ်ႈႁႆးပုၼ်ႉႁေၶႃႈၼေႃႈ။ ၸဝ်ႈၼွႆႉသေႃးယၼ်ႇတႃႉ ၸဝ်ႈၵွၼ်းၸိူင်းၶဝ် မႃးႁူမ်ႈၵၼ်ႁေၼႆၵေႃႈ ယူႇတၢင်းမိူင်းတႆးပွတ်းၸၢၼ်းၼႆႉ တိုၵ်းၵၼ် ၸဵမ်မိူဝ်ႈႁဝ်းပႆႇၵိူတ်ႇဢႃႈ ၸဵမ်မိူဝ်ႈ 1971 72 ပုၼ်ႉ ၶူဝ်းၶဵဝ်ၵေႃႈ ၵႂႃႇႁွင်ႉပီႈၼွင်ႉဝႃႉၶဝ်မႃးတိုၵ်း တိုၵ်းတင်းၸဝ်ႈၶုၼ်သႃႇ ၸဝ်ႈၵွၼ်းၸိူင်းၶဝ်ၼႆႉ ႁွင်ႉမႃးၸဵမ်မိူဝ်ႈပၢၼ်ႁဝ်းပႆႇၵိူတ်ႇဢႃႈ ၸဵမ်မိူဝ်ႈ 1970 71 72 ပုၼ်ႉ။ ၵမ်းၼႆႉ ပီႈၼွင်ႉဝႃႉၶဝ်တႄႉ ပိူၼ်ႈလၵ်းလႅမ်ၶႃႈလူးၼႃႇ။ ႁဝ်းၵႂႃႇထၢင်ႇလဵၵ်ႉပိူၼ်ႈၼႃႇ မိူဝ်ႈၵူႈပွၵ်ႈ ဢူဝ်း ဝႃႉၶဝ်ၼႆႉ ပဵၼ်ဝႃႉၵိၼ်ႁူဝ် ႁဝ်းယူႇၼိူဝ်ႁူၺ်ႈၼိူဝ်လွႆ ၶဝ်ဢမ်ႇမီးတၢင်းႁူႉတၢင်းႁၼ် ဢမ်ႇလၵ်းဢမ်ႇလႅမ်ၼႆႉ။ ၵူၺ်းၵႃႈ ဝႃႉၶဝ်ၵမ်ႈၼမ်ပဵၼ်ၼၼ်သေတႃႉၵေႃႈ ၵူၼ်းလူင်မၼ်းသမ်ႉပဵၼ်ၼၼ်ၼႃႇ။ ၵူၼ်းလူင်မၼ်းၼႆႉ ၼႂ်းမၼ်းပဵၼ်ၶႄႇ ၵမ်ႈၽွင်ႈ လွၼ်ႉဝႃႉၶဝ် တီႈပိူၼ်ႈၵႂႃႇသွၼ်လိၵ်ႈၼႂ်းမိူင်းၶႄႇ ၵႂႃႇသွၼ်တီႈမိူင်းယူႇၼၢၼ်ႇ ၸိူဝ်းပုၼ်ႉ ၶဝ်လႅတ်း ၶဝ်ဢဝ်ပိင်ႇၺႃႇတၢင်းမေႃတီႈၶႄႇမႃးၸႂ်ႉၼၼ်ႉၶႃႈၼႃႇ။ ၶဝ်ဢမ်ႇမီးၶႃႈလူး ဝႃႉပွတ်းႁွင်ႇ ဝႃႉပွတ်းၸၢၼ်း ၸိုဝ်ႈမၼ်းၵူၺ်းၶႃႈၼႃႇ။ တႄႇဝႃႈ မၼ်းပဵၼ်တပ်ႉၸုမ်းလဵဝ်ၵၼ်ၶႃႈၼႃႇ။ မၼ်းပဵၼ်တပ်ႉၸုမ်းလဵဝ်ၵၼ်မူတ်းဢႃႈ။ ၶေႃႈၸီႉသင်ႇမႃးပၢင်သၢင်းတီႈလဵဝ်ၵူၺ်းၼႃႇ။ ဢဵၼ်ႁႅင်းပိူၼ်ႈၵေႃႈယႂ်ႇ ပိူၼ်ႈၶႂၢၵ်ႈဢဝ် ၶႂၢၵ်ႈဢဝ် ၼႂ်းမိူင်းထႆးၵေႃႈ ပိူၼ်ႈပူၼ်ႉလႅၼ်လိၼ်ထႆးၶဝ်ႈမႃး သိုၵ်းထႆးၶဝ်ၸႂ်ႉထွႆၸဵမ်မိူဝ်ႈပူၼ်ႉမႃး 2-3 လိူၼ် ၶဝ်ဢမ်ႇထွႆၵၼ်လူး ၶဝ်ဢမ်ႇၵူဝ်။ ပေႃးထႆးၶဝ်မႃးယိုဝ်းၵေႃႈ ႁဝ်းတေယိုဝ်းၼႆႉ ၵႂႃႇႁၢမ်းဝၢၼ်ႈမိူင်းလၢဝ်းၼႆႉ လႆႈတပ်ႉလၢဝ်းသၢမ်တပ်ႉ။ မိူင်းတႆးႁဝ်းၼႆႉ ပိူၼ်ႈပေႃးဢဝ် ပေႃးၶႂ်ႈၸွတ်ႇၵႂႃႇသဵင်ႈဢဝ်ၶႃႈၼႃႇ။ ၵမ်းၼႆႉ တၢင်းတၢင်ႉယၢၼ်းၵေႃႈ မိူဝ်ႈလဵဝ်ၼႆႉ မိူဝ်ႈပီၵၢႆ မိူဝ်ႈပိူၼ်ႈတိုၵ်းၵၼ်ၵျၢမ်းၵျၢမ်းၼႃႇ မိူဝ်ႈၵူဝ်းၵၢင်ႉ ပလွင် ရၶႅင်ႇၶဝ် တိုၵ်းဝဵင်းလႃႈသဵဝ်ႈ 1027 ၼၼ်ႉ ပိူၼ်ႈဝႃႈ ႁဝ်းတေမႃးႁူမ်ႇလူမ်ႈပၼ်ဝဵင်းတၢင်ႉယၢၼ်းၼႆႉ ပီႈၼွင်ႉတၢင်ႉယၢၼ်းႁဝ်း ဢွၼ်ၵၼ်ၵၢၼ်ႉၸူမ်းၵၢၼ်ႉၸႂ်လီတႄႉ ၸဝ်ႈ တေႃႈၼင်ႇ ၸဝ်ႈၶူးသုၶမ်း ၸဝ်ႈသြႃႇသုၶမ်းႁဝ်းၶႃႈၼႃႇ တၢင်းတႅမ်ႈလိၵ်ႈလူင်းဝႆႉ မိူင်းတၢင်ႉယၢၼ်းႁဝ်း တေပဵၼ်မၢၵ်ႇၶၢမ်လွတ်ႈႁူးၶူၵ်ႉယဝ်ႉၼႃႇ။ မၢၵ်ႇၶၢမ်လွတ်ႈႁူးၶူၵ်ႉၼႆႉ ပွင်ႇဝႃႈႁင်ၶႃႈ ပွင်ႇဝႃႈ မိူင်းတၢင်ႉယၢၼ်းႁဝ်းတႄႉ ဢမ်ႇၺႃးပႃးယဝ်ႉၼႃႇ။ မၢၵ်ႇၶၢမ်လွတ်ႈႁူးၶူၵ်ႉ ႁဝ်းတမ်မၢၵ်ႇၶၢမ်ၵလၵ်ႉၵလၵ်ႉၼႆႉၼႃႇ မၼ်းသဵၼ်ႈဢွၵ်ႇၵႂႃႇပႅတ်ႈဢႃႇ။ ႁူၺ်ႇၼၼ်ႉ မၼ်းပိူၼ်ႈတမ်ၺႃးပႃးမၼ်းဢႃႇ မၼ်းၵေႃႈဢမ်ႇလႆႈလႅဝ်ဢႃႇ။ မၼ်းပွင်ႇဝႃႈ မိူင်းတၢင်ႉယၢၼ်းႁဝ်းၼႆႉ ဢမ်ႇၺႃးပၢင်တိုၵ်းယဝ်ႉၼႆ ပေႃႈမႄႈပီႈၼွင်ႉၵူၼ်းမိူင်း လႆႈၵတ်းယဵၼ်ယဝ်ႉၼႆ ႁဝ်းၵေႃႈၵၢၼ်ႉၸူမ်း ၸဝ်ႈသြႃႇသုၶမ်းၵေႃႈၸူမ်း ထၢင်ႇဝႃႈပိူၼ်ႈတေမႃးဢဝ်ႁူမ်ႇလူမ်ႈပၼ်ႁဝ်းလၢႆလၢႆ။ မၼ်းမီးတူၼ်ႈထုၼ်းၶႃႈၼေႃႈ။ ဢီႈသင်ၵေႃႈ ၶွင်ၽရီးမႆႈမီးတီႈၼႂ်းလူၵ်ႈ ၼႆၶႃႈၼႃႇ။ ၶွင်ၽရီးမႆႈမီးၼႂ်းလူၵ်ႈ ၶွင်ၽရီးဢမ်ႇမီးၼႂ်းၵမ်ႇၽႃႇ ၼႆၶႃႈ။ ၶွင်လၢႆလၢႆ ၼႆၶႃႈၼႃႇ။ တွင်းၵၼ်ဝႆႉၶႃႈ ပီႈၼွင်ႉတႆးႁဝ်း ယႃႇပေၵွႆႈၼႅတ်ႈၸူမ်းၶႃႈၼေႃႈ။ ပိူၼ်ႈမႃးၸွႆႈႁဝ်းၼၼ်ႉ ဢၵျွင်းဝႃႈ ပိူၼ်ႈၶႂ်ႈမႃးလႆႈဢီႈသင်တီႈႁဝ်းထႅင်ႈၼႆ ႁဝ်းဢမ်ႇပႆႇဝူၼ်ႉထိုင်။ ပိူၼ်ႈၼႆႉ ပိူၼ်ႈႁၼ်ဝႆႉတၢင်းၼႃႈယဝ်ႉ။ ႁဝ်းၵႂႃႇဢဝ်ႁူမ်ႇလူမ်ႈပၼ်ပီႈၼွင်ႉမိူင်းတၢင်ႉယၢၼ်း ႁဝ်းတေဢမ်ႇၵဵပ်းသိုၵ်း ႁဝ်းတေဢမ်ႇႁဵတ်းၼၼ်ႁဵတ်းၼႆၼႆ မၼ်းႁိုဝ်ၸႂ်ႈ။ မိူဝ်ႈပူၼ်ႉမႃး 2-3 ဝၼ်းၼႆႉ ပိူၼ်ႈလူင်းၵဵပ်းသိုၵ်းဢဝ်ၶႃႈၼႃႇ။ ပေႃးဢမ်ႇမီးၵူၼ်းလူင်ၵေႃႈ တေဢဝ်လုၵ်ႈဢွၼ်ႇႁဵတ်းၼႆ ပီႈၼွင်ႉတၢင်ႉယၢၼ်းႁဝ်းၶႃႈ ဢွၼ်ၵၼ်ပဵၼ်ၼမ်ႉႁူၼမ်ႉတႃၶႃႈၼႃႇ။ ၵမ်းၼႆႉပဵၼ်ႁိုဝ်ၶႃႈလႃႇ သိုၵ်းတႆးႁဝ်း သိုၵ်းတႆးႁဝ်း ၸွင်ႇပႃးႁူႉၼမ်ႉၸုပ်ႈမၼ်းၶႃႈ။ ၵွပ်ႈပိူဝ်ႈဝႃႈ သိုၵ်းတႆးႁဝ်း ဢမ်ႇၽွမ်ႉၵၼ်ၶႃႈၼေႃႈ။ သိုၵ်းတႆးႁဝ်း တၢင်းႁွင်ႇၵေႃႈ သမ်ႉၵႂႃႇႁွင်ႉပိူၼ်ႈမႃး မႃးတၢင်းၸၢၼ်းတိၵ်းတိၵ်းၶႃႈၼႃႇ၊ မႃးပေႉၵိၼ်ၵူၼ်းတႆးႁဝ်း မႃးလိုပ်ႈသိုၵ်းတႆးႁဝ်း တိၵ်းၶႃႈၼႃႇ။ သိုၵ်းတႆးတၢင်းႁွင်ႇၵေႃႈ ပေႃးပိူၼ်ႈမႃးဢဝ်ယဝ်ႉၼႆ ပိူၼ်ႈထွႆဢဝ်ၶႃႈ။ တၢင်းလွၵ်ႉၸွၵ်ႇ ဢၢင်ႇတေႃး ၵုၼ်ပၼ် သၼ်လဵၼ်း လၢႆးၶႃႈ မိူင်းၵိုင်ၼႆႉ တူဝ်မၼ်းတႄႉ ၼုင်ႈၶူဝ်းၶဵဝ်ၶႃႈၼေႃႈ SSPP ၼႆႉ တၢင်းၼႂ်းမၼ်း သမ်ႉၸႂ်ႈၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ တႆးႁဝ်းဢမ်ႇၽွမ်ႉၵၼ်ၼေႃႈ ၵူၼ်းမိူင်းဢမ်ႇၽွမ်ႉၵၼ်ၼေႃႈ ၼႆ ၵုမ်ႇၵၼ်ၼႆႉ ၵူၼ်းမိူင်းတိုၵ်ႉႁိပဵၼ်ၶႃႈၼေႃႈ။ ၵူၼ်းမိူင်းၼႆႉ မၼ်းမီးၵွင်ႈမီးၵၢင်ႇ မီးလၢၵ်ႈၼၢၵ်ႈၼႃႇၼႃႇ။ ၽိတ်းၵၼ်ၵေႃႈ ၽိတ်းၵၼ် သူပ်းၵၼ်ၵႂၢမ်း ၽိတ်းၵၼ်ၼိူဝ်ၽဵတ်ႉၼိူဝ်လႅင်းၵၼ်ၼၼ်ႉၵူၺ်းၼႃႇ။ ပေႃးၵူၼ်းသိုၵ်းႁဝ်းၽိတ်းၵၼ်ၼႆ ၵွင်ႈႁႃႇထႆႇၵၼ် ၵွင်ႈၸၢၵ်ႈ ၵွင်ႈဢိုဝ်ႇပၼ်ၵၼ် မၢၵ်ႇပီႈၵူၺ်ႈ လၼ်ႇပၼ်ၵၼ် ပေႃးၼႆၸိုင် ၵႂႃႇတူၵ်းသႂ်ႇသင် ဢၼ်ၼၼ်ႉၵွႆဢႃႈ၊ တူၵ်းသႂ်ႇႁိူၼ်း ႁိူၼ်းၵွႆ၊ တူၵ်းသႂ်ႇလူတ်ႉ လူတ်ႉၵွႆ၊ တူၵ်းသႂ်ႇၵႃး ၵႃးၵွႆၼေႃႈ။ တူၵ်းသႂ်ႇၵူၼ်းၵေႃႈ ၶႃမၼ်းပေႃးပုတ်း ႁူဝ်မၼ်းပေႃးပုတ်းၶႃႈၼႃႇ၊ ပိူၼ်ႈၵေႃႈပၢႆႈ တင်းဝၢၼ်ႈတင်းမိူင်းၶႃႈၼႃႇ၊ မၼ်းၶၢမ်ႇလႆႈလႃႇ။ ဝႃႈၸိူင်ႉၼင်ႇမိူင်းထႆးၼႆႉ တပ်ႉသိုၵ်းပိူၼ်ႈမီးဢၼ်လဵဝ်ၵူၺ်းၶႃႈလူးၼႆႉ၊ ပိူၼ်ႈၵႅၼ်ႇၶႅင်ဢႃႈ။ ၽၵ်ႉၵၢၼ်မိူင်းမီးပဵၼ် 20-30 ၽၵ်ႉ ၽိတ်းၵၼ် ဝႃႈၵၼ် လႃႇၵၼ် ၼႂ်းသၽႃးၼႆႉ ပေႃးဢမ်ႇႁူႉၶႃႈၼႃႇ။ ၵူၺ်းၵႃႈ မိူင်းထႆးၼႆႉ မၼ်းတႅၵ်ႇလႆႈၶႃႈၼေႃႈ၊ ၵွပ်ႈပိူဝ်ႈဝႃႈ သိုၵ်းမၼ်းပဵၼ်ဢၼ်လဵဝ်။ ပေႃးဝႃႈ မၼ်းႁႃတႅၵ်ႇ ႁႃတႅၵ်ႇမႃး သိုၵ်းၶိုၼ်ႈမႃးယိုတ်းပႅတ်ႈၼႆၼႃႇ၊ မႃးႁတ်ႉပႅတ်ႈၼႆ မိူၼ်ၸိူင်ႉၶူၺ်မေႃႈ ၶူၺ်လဵၵ်းၼႆႉ မႃးႁတ်ႉ ၼင်ႇႁိုဝ်မၼ်းတေဢမ်ႇတႅၵ်ႇၼၼ်ႉၶႃႈၼႃႇ။ မိူၼ်ၸိူင်ႉၼၼ်ၼႃႇ မိူင်းထႆးၼႆႉ မိူဝ်ႈၵူႈပွၵ်ႈၼႆႉ ပႃႇတီႇသိူဝ်လိူင်သိူဝ်လႅင်ၼႆႉ ၵျၢမ်းၼႃႇလူင် ပျႃးသၼ်ႇၼၼ်ႉၼႆႉ ၵၢင်ၸႂ်ၼႆႉ ၵူၼ်းပေႃးၵၢမ်ႇလႆႈ လူတ်ႉၵႃးၵၢမ်ႇလႆႈၼႆႉ ပၢႆးမၢၵ်ႈမီးပေႃးတူၵ်းၶႃႈၼႃႇ။ ၵမ်းလိုၼ်းသုတ်းမႃးႁိုဝ်ၼႆ ပေႃးတူၺ်းႁဝ်း ယၢပ်ႇတေႁၢမ်းၵၼ်မၢင်ၵၼ်ၵျၢမ်းတႄႉဢဝ်ၼႆၵေႃႈ သိုၵ်းၼႆႉမႃးယိုတ်းဢႃႇၼႃႇၸိုင်ႈမိူင်းၵႂႃႇပႅတ်ႈၶႃႈၼႃႇ။ ႁဵတ်းၼၼ်ႁေၵေႃႈ ၸင်ႇၵွႆႈဢဝ်ၵတ်းယဵၼ်မႃးၶိုၼ်း ႁဵတ်းၼႆၼၼ်ႉၼႃႇ။ မၼ်းလူဝ်ႇလႆႈပဵၼ်ၸိူင်ႉၼၼ်ၶႃႈ။ သိုၵ်းတႆးႁဝ်းၼႆႉ မၼ်းဢမ်ႇၸႂ်ႈလူင် ၵဝ်ၵေႃႈၵျႃႉ မႂ်းၵေႃႈၵျႃႉ ၵဝ်တင်ႈၸုမ်း မႂ်းတင်ႈမႃးၸုမ်း ႁဵတ်းၼႆ ပေႃႈမႄႈၵူၼ်းမိူင်းလႆႈလုၵ်ႉတႄႉ မႃးဢဝ်ၵႂႃႇတိၵ်းတိၵ်းဢႃႈ။ ၵူၺ်းၵႃႈ သမ်ႉဢဝ်ႁူမ်ႇလူမ်ႈၵူၼ်းမိူင်းၼႆ ၵူၼ်းမိူင်းၵေႃႈ ႁိုဝ်ၶၢမ်ႇလႆႈ ပိူၼ်ႈၵေႃႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းတိၵ်းတိၵ်းၶႃႈၼႃႇ။ တၢင်းႁွင်ႇပုၼ်ႉၵေႃႈ ပီႈၼွင်ႉဝႃႉၶဝ် ပီႈၼွင်ႉၵူဝ်းၵၢင်ႉၶဝ် ပီႈၼွင်ႉပလွင်ၶဝ် ပိူၼ်ႈၵေႃႈဢဝ်လူင်းမႃးတိၵ်းတိၵ်းၶႃႈၼႃႇ။ တၢင်းၸၢၼ်းၼႆႉၵေႃႈ ၵမ်းၼႆႉ ပီႈၼွင်ႉပလွင်ၶဝ်လႄႈ တင်းသိုၵ်းမွၼ်းၶဝ် ႁူမ်ႈၵၼ်တေတိုၵ်းမၢၼ်ႈၼႆႉ RMA ၼၼ်ႉၶႃႈၼႃႇ၊ TNLA လႄႈ RMA ႁူမ်ႈၵၼ် ယဝ်ႉၵေႃႈ ပိုၼ်ၽၢဝ်ႇတေတိုၵ်းမၢၼ်ႈၵၼ်ၸွမ်းၵၼ်ၼႃႇ။ တၢင်းၸၢၼ်းၼႆႉၵေႃႈ တင်း PDF ၶဝ်ႁႃႉ KNDF ၼႆႉ ၶိုၼ်ႈမႃးတၢင်းသီႇသႅင်ႇပၢင်လွင်း တေမႃးႁၢမ်းပႅတ်ႈမၢၼ်ႈတွင်ႇၵျီးၶႃႈၼႃႇ။ တၢင်းၸၢၼ်းၵေႃႈ ပိူၼ်ႈႁိပ်ႇၶိုၼ်ႈမႃး တၢင်းႁွင်ႇၵေႃႈ ပိူၼ်ႈဢဝ်လူင်းမႃးတိၵ်းတိၵ်းၶႃႈၼႃႇ။ မိူင်းတႆးႁဝ်း တွၼ်ႈတႃႇတႆးႁဝ်း တေၵိုတ်းၵႃႈလႂ် ပေႃးသိုၵ်းတႆးႁဝ်းဢမ်ႇၽွမ်ႉၵၼ်ၶႃႈၼေႃႈ။ မိူဝ်ႈလဵဝ် ၸဝ်ႈသိုၵ်းၸၢႆးသူႉၵေႃႈ မႃးႁွတ်ႈထိုင်ၵဵင်းမႆႇၶႃႈၼေႃႈ။ မႃးၶဝ်ႈႁူမ်ႈပွႆး ၶွပ်ႈၶူပ်ႇ 25 ပီ ၸုမ်းလွၼ်ႇၼုမ်ႇတႆး ၼႆၶႃႈၼေႃႈ။ တီႈမိူင်းထႆး ဢၼ်တီႈၸဝ်ႈတႃႇဢူးၶဝ်ၸတ်းၶိုၼ်ႈၼၼ်ႉၶႃႈၼေႃႈ။ လွင်ႈလႅၼ်ႈဢဵၼ်ႁႅင်း ပိၵ်ႉမၢၵ်ႇၼင်ၵၼ်ၸိူဝ်းၼႆႉ ၵူၼ်းတႆးႁဝ်းၶႃႈၵေႃႈ မုင်ႈမွင်း ၶႂ်ႈႁႂ်ႈၶဝ်ၸဝ်ႈႁူမ်ႈၵၼ် ၽွမ်ႉၵၼ် ၶႂ်ႈႁႂ်ႈဢဝ်မိူင်းတႆးပူတ်းပွႆႇ လွတ်ႈလႅဝ်းၵွၼ်းၶေႃၼၼ်ႉၶႃႈၼႃႇ။ လွတ်ႈလႅဝ်းၵွၼ်းၶေႃၵေႃႈ ႁဝ်းၶႃႈၵေႃႈဝႃႈ ၶႂ်ႈႁႂ်ႈၶဝ်ၸဝ်ႈၼႆႉ သွင်ၸုမ်းၼႆႉ မႃးႁူမ်ႈၵၼ်ၵူၺ်းၶႃႈလႃႈ။ မၼ်းတေလႆႈႁႄႉၵႅတ်ႇၶႄၵင်ႈပၼ် ၼင်လိၼ်မိူင်းတႆးႁဝ်း ၸိူဝ်ႉၶိူဝ်းတႆးႁဝ်းၶႃႈၼႃႇ။ ႁဵတ်းသိုၵ်းယဝ်ႉၼႆႉ တပ်ႉသိုၵ်းႁဝ်း လွတ်ႈလႅဝ်းယူႇသေတႃႉ လွတ်ႈၽေးယူႇသေတႃႉ ပေႃးၵူၼ်းမိူင်းဢမ်ႇလွတ်ႈၽေး ၵူၼ်းမိူင်းၵေႃႈတေပၢႆႈတိၵ်းတိၵ်းၶႃႈၼႃႇ။ ပေႃးၵူၼ်းမိူင်းပၢႆႈယဝ်ႉ ဢမ်ႇမီးၵူၼ်းမိူင်းၼႆၵေႃႈ တႃႇတေၵႂႃႇႁၢပ်ႇၵၢၼ်သိုၵ်းၵေႃႈ သမ်ႉဢမ်ႇမီးၽႂ်ၵႂႃႇႁၢပ်ႇဢဝ်ၶႃႈၼႃႇ။ ၵမ်းလိုၼ်းသုတ်းမႃး တပ်ႉသိုၵ်းၵေႃႈ ႁႅင်းဢူၼ်ႈႁႅင်းဢွၼ်ႇၶႃႈၼေႃႈ။ ဢမ်ႇမီးၵူၼ်းလဵင်ႉၶဝ်ႈတပ်ႉသိုၵ်း ဢမ်ႇမီးၵူၼ်းၵႂႃႇႁဵတ်းသိုၵ်းၼႆၵေႃႈ ၵမ်းလိုၼ်းသုတ်းမႃး မိူင်းတႆးႁဝ်းၶႃႈၵေႃႈ လူဝ်ႇဢၢပ်ႈပၼ်ပိူၼ်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႆ ႁဝ်းၶႃႈၵူၼ်းမိူင်းတႄႉၵေႃႈ မုင်ႈမွင်းဝႃႈ ၶႂ်ႈ သိုၵ်းတႆးႁဝ်းၶႃႈၼႆႉ ၽွမ်ႉႁူမ်ႈၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ႁဝ်းၶႃႈတူၺ်း မိူင်းလႂ်မိူင်းလႂ်ၵေႃႈ ပိူၼ်ႈၶွၼ်ႈဢဵၼ်ႁႅင်းသိုၵ်းၵၼ်တိၵ်းတိၵ်းဢေႃႈၶႃႈၼႃႇ။ ဢမေႇရိၵၢၼ်ႇၼႆႉၵေႃႈ ၽိူမ်ႉဢဵၼ်ႁႅင်းသိုၵ်းမၼ်းတိၵ်းတိၵ်းဢေႃႈ။ ၼင်ႇႁိုဝ်မၼ်းပေႃးတေၶုမ်းထိင်းလႆႈၵမ်ႇၽႃႇၼႆႉ မၼ်းၵေႃႈၵူဝ်ၶႄႇပူၼ်ႉမၼ်း မၼ်းၵေႃႈၵုမ်းထိင်းဝႆႉၶႄႇၵူႈၽၢႆႇၵူႈတၢင်း။ ၵူၺ်းၼႃႇ ၶႄႇၼႆႉၵေႃႈ သမ်ႉထွမ်ႇမၼ်းၶႃႈၼႆႉ တူဝ်ဝၼ်းတူဝ်ၶိုၼ်း ယႂ်ႇဝၼ်းယႂ်ႇၶိုၼ်းဢေႃႈ။ ၶႄႇၼႆႉၵေႃႈ ၸွမ်းၼင်ႇမၼ်းမေႃႁဵတ်းမႃး ၶိူင်ႈမိၼ်လၢဝ်းထႅမ် ၵူႈၸိူဝ်ႉၵူႈမဵဝ်း ၸရူတ်ႇ ၶီႇပၼႃးဝုတ်ႉ မၼ်းၵေႃႈၵႂႃႇယိူင်ႈဢဝ်ဢမေႇရိၵၢၼ်ႇတိၵ်းတိၵ်း မၼ်းၵေႃႈၶတ်းၸႂ် မၼ်းၼႆႉၵေႃႈ တေၶိုတ်းဢမေႇရိၵၢၼ်ႇဢေႃႈၶႃႈ။ ထႅၵ်ႉၼူဝ်ႇလူဝ်ႇၵျီႇမၼ်း မၢင်မဵဝ်းၼႆႉ ပေႃးပူၼ်ႉဢမေႇရိၵၢၼ်ႇၵႂႃႇယဝ်ႉၼႆၶႃႈၼေႃႈ။ ဢမေႇရိၵၢၼ်ႇၼႆႉ မၼ်းၵေႃႈၵူဝ်လႆႈတူၵ်းပဵၼ်ၼင်ႇပႃႈသွင်ၶႃႈၼေႃႈ။ ၵမ်းၼႆႉ ၵျပူၼ်ႇၶႃႈၼေႃႈ ဢၼ်ပဵၼ်ၵျပၢၼ်ႇၶဝ်ၼၼ်ႉ မိူဝ်ႈၵွၼ်ႇၼႆႉ မိူဝ်ႈၶဝ်သုမ်းသိုၵ်းၼၼ်ႉ ၶဝ်မႃးဝႃႈ ၶဝ်တေဢမ်ႇႁွမ်ဢဵၼ်ႁႅင်းသိုၵ်း ၶဝ်တေဢမ်ႇၵႂႃႇႁဵတ်းႁၢႆႉမိူင်းပိူၼ်ႈဢႃႉ တေႁဵတ်းပၢႆးမၢၵ်ႈမီးယၢင်ႇလဵဝ်။ ၶဝ်ၵေႃႈၶတ်းၸႂ်ႁဵတ်းပၢႆးမၢၵ်ႈမီး။ တွၼ်ႈတႃႇသိုၵ်းႁူမ်ႇလူမ်ႈမိူင်းၶဝ်ၼၼ်ႉ ၶဝ်ၵႂႃႇၸၢင်ႈသိုၵ်းဢမေႇရိၵၢၼ်ႇမႃးပႂ်ႉဢဝ်ၶႃႈၼႃႇ လႆႈၸၢႆႇပၼ်ငိုၼ်းဢမေႇရိၵၢၼ်ႇၶဝ်။ ဢမေႇရိၵၢၼ်ႇဢဝ်သိုၵ်းမႃးပႂ်ႉမိူင်းၵျပၢၼ်ႇ မိူင်းၵဝ်းလီတႂ်ႈ ၵူဝ်းရီးယႃး တီႈၼႆႈၶႃႈၼေႃႈ။ ၵမ်းၼႆႉ ႁူႉဝႃႈ တၢင်းၶႄႇ မိူင်းၶႄႇၶဝ် ၵူဝ်းရီးယႃး ႁူႉဝႃႈ မိူင်းၵျပၢၼ်ႇၼႆႉ မၼ်းဢွၼ်ႇဢႄ မၼ်းမီးသိုၵ်းၼႆ ပိူၼ်ႈဢမ်ႇသၢင်ႈၵိၼ်ၶဝ်ဢႃႉ။ ပိူၼ်ႈယိုဝ်းၶီႇပၼႃးဝုတ်ႉ ၶၢမ်ႈႁူဝ်ၶဝ်ၵႂႃႇ ၶၢမ်ႈႁူဝ်ၶဝ်မႃး ၵမ်းၼႆႉ မိူင်းၵျပၢၼ်ႇၼႆႉၵေႃႈ တူၵ်းၸႂ်ၶႃႈၼေႃႈ။ ၶတ်းၸႂ်ႁဵတ်းမႃး ႁိူဝ်းၽီးၵဵတ်ႇဝႃႈ ႁိူဝ်းလမ်ၼမ်ႉဝႃႈ ဢၼ်ၼၼ်ႉဢၼ်ၼႆႉဝႃႈ သိူမ်ၶဵဝ်ႈလဵပ်ႈငႃး ၽၢႆႇတၢင်းတႁၢၼ်ၶိုၼ်ႈမႃး မိူင်းၶႄႇၶဝ်ၵေႃႈ ၶႂ်ႈတူၵ်းၸႂ်မႃးၶိုၼ်းၶႃႈၼႃႇ။ မိူဝ်ႈလဵဝ်ၼႆႉ ထႅင်ႈဢိတ်းမႃး ဢမေႇရိၵၢၼ်ႇၼႆႉ မိူဝ်ႈလဵဝ်ၼႆႉ မၼ်းၵေႃႈသမ်ႉႁၼ်ၵဵတ်ႇတူဝ်မႃးလိူဝ်ၵဝ်ႇၶႃႈၼေႃႈ၊ မၼ်းတေဢမ်ႇၶႂ်ႈၸွႆႈတႄႉတႄႉ။ ၵမ်းၼႆႉ တၢင်းၵူဝ်းရီးယႃးၸၢၼ်းလႄႈ တၢင်းၵျပၢၼ်ႇၼႆႉၵေႃႈ တေၶတ်းၸႂ်ႁဵတ်းၶီႇပၼႃးဝုတ်ႉ တေၶတ်းၸႂ်ႁဵတ်းၼိဝ်းၶလီးယႃး ဢွၵ်ႇၶိုၼ်ႈမႃးတိၵ်းတိၵ်းဢေႃႈၶႃႈယူႇၼေႃႈ။ ပေႃးဢမ်ႇႁဵတ်းၼၼ်ၼႆ မၼ်းတေႁူမ်ႇလူမ်ႈမိူင်းဢမ်ႇလႆႈ။ မိူင်းလႂ်မိူင်းလႂ်ၵေႃႈ ပိူၼ်ႈႁဵတ်းသိုၵ်းႁဵတ်းသိူဝ်ၵၼ်ၶိုၼ်ႈမႃးတိၵ်းတိၵ်းၶႃႈၼေႃႈ၊ တႃႇတေၵႅတ်ႇၶႄၸိူဝ်ႉၸၢတ်ႈဝၢၼ်ႈမိူင်း။ ၵူၺ်းၵႃႈ ဢၼ်တီႈတႆးႁဝ်းၶႃႈႁဵတ်းၼႆႉ သမ်ႉမၼ်းသမ်ႉၽိတ်းပိူင် လွၵ်းလၢႆးမၼ်းပႅတ်ႈၶႃႈၼေႃႈ။ ႁဵတ်းၽႂ်ႁဵတ်းမၼ်း ၵျႃႉၽႂ်ၵျႃႉမၼ်း။ ပေႃးႁဝ်းႁႃၵျႃႉမႃး သမ်ႉၶိုၼ်းၵႂႃႇႁွင်ႉပိူၼ်ႈမႃးတၢပ်ႇပၼ်ႁဝ်းၶိုၼ်းႁေ၊ ပေႃးႁဝ်းႁႃၵျႃႉမႃး ႁဝ်းသမ်ႉၵႂႃႇလၢၵ်ႈပိူၼ်ႈမႃးတၢပ်ႇပၼ်ႁဝ်းၶိုၼ်းႁေ။ မၼ်းႁိုဝ်လႆႈၵိၼ် မဵဝ်းၼၼ်ႉၶႃႈၼႃႇ၊ မၼ်းႁိုဝ်လႆႈၵိၼ်။ ဝၼ်းမိူဝ်ႈၼႆႉၵေႃႈ ၵႃႈၼႆႉၶႃႈ၊ မႂ်ႇသုင်ၶႃႈ။